ၽိုၼ်လိၵ်ႈမႅတ်ႉတႃႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ။ မိူဝ်ႈၼႆႉ ဝၼ်းထီႉ 28 11 လိူၼ် ပီ 2022 ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၽွင်းယၢမ်းၶဝ်ႈၵမ် ဢွင်ႈတီႈၼမ်ႉတူၵ်းတၢတ်ႇၼမ်ႉၽူင်း မိူင်းၽူင်း ၸႄႈဝဵင်းတႃႈၶီႈလဵၵ်း လႆႈ 14 ဝၼ်းယဝ်ႉ ဢွၵ်ႇၵမ်ယဝ်ႉလႄႈ မီးၸႂ်ၵရုၼႃႇဢီးလူ လႆႈတႅမ်ႈတြႃးသွၼ်ၸႂ် မၢႆ 33 လႄႈ ပူႇႁၢင်ႈၵွင်းမူး ပၼ်ပီႈၼွင်ႉၵူႈတီႈတီႈ လႆႈဢၢၼ်ႇပဵၼ်တြႃးထမ်ႇမသွၼ်ၸႂ် ၵူႈၵေႃႉၵူႈၵူၼ်းၼႆၶႃႈဢေႃႈ။ တႅမ်ႈမႃးဝႃႈၸိူင်ႉၼင်ႇႁိုဝ်ၽွင်ႈၼႆ ၶႃႈတေမႃးလူဢၢၼ်ႇၼႄပီႈၼွင်ႉၶဝ်ၵႂႃႇၼႆၶႃႈဢေႃႈ။ ႁဝ်းမႃးထွမ်ႇတူၺ်းၵႂႃႇၸွမ်းၵၼ်ၶႃႈ။ ပီထမ်း 2566 ဝႃႇ လိူၼ်ၸဵင်လွင်ႈ 10 ၶမ်ႈ တႅမ်ႈဝႆႉၶႃႈဢေႃႈ။ တႅမ်ႈတီႈၼမ်ႉၽူင်း တၢတ်ႇလူင် မိူင်းၽူင်း။ ၽူႈတႅမ်ႈလူႇတၢၼ်း ၶဝ်ပဵၼ်ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ ၺႃႇၼသမ်ႇဝႃႇရ တႅမ်ႈလူႇတၢၼ်းဝႆႉၶႃႈဢေႃႈ။ ပပ်ႉထမ်ႇမတြႃးသွၼ်ၸႂ် မၢႆ 33 ၼႆႉ တေမီးဝႆႉတြႃးသွၼ်ၸႂ် သၽႃႇဝ လၢႆပိူင်လၢႆပႃး တင်းတြႃးဝေႃးႁႃႇရ ၵႂၢမ်းတႆးမိူဝ်ႈၵွၼ်ႇ ပဵၼ်တြႃးသွၼ်ၸႂ် ၸဝ်ႈၽူႈၵူၼ်းလီၶဝ်တင်းလၢႆ တႃႇၵျၢင်ႉႁွတ်ႈထိုင်တီႈၵတ်းယဵၼ်ၼိပ်ႉပၢၼ်ႇထၢတ်ႈၼၼ်ႉယဝ်ႉၼေႃႈ။ တီႈမၢႆတွင်းပီၵွၼ်းသႅင် ဢသၢၵ်ႈၸဝ်ႈပေႃႈဝုၼ်းၸုမ်ႉ တဵမ်ထူၼ်ႈ 60 ပီၼၼ်ႉယဝ်ႉ။ တင်းၸဝ်ႈပီႈသုၶမ်း ဝဵင်းတၢင်ႉယၢၼ်း မၢႆတွင်းဢႃႇယုတဵမ် 65 ပီၼၼ်ႉယဝ်ႉၼေႃႈ။ ၼိပ်ႉပႃႇၼသ်သ ပတ်ႉၸယေႃး ႁေႃးတု သႃႇထု သႃႇထု သႃႇထု။ ႁဝ်းၶႃႈမီးၵုသူဝ်ႇၼမ်ၼႃႇ ဢၼ်လႆႈမႃးၵိူတ်ႇႁူပ်ႉထူပ်းၺႃး ၼႂ်းပုတ်ႉထသႃႇသၼႃႇ ၶမ်းၽြႃးပဵၼ်ၸဝ်ႈ လီဢဝ်ၵႂၢမ်းသင်ႇသွၼ်ဝႆႉၼႂ်းဢူၵ်းၼႂ်းၸႂ် ဢွၼ်ၵၼ်ငိူင်ႉဝႄႈၵၢၼ်မၢပ်ႇမိူၵ်ႈ လိူၵ်ႈႁဵတ်းၵၢၼ်လီ မီးၵုသူဝ်ႇဝႆႉၼမ်ၼမ် ဢွၼ်ၵၼ်မူၼ်ႉမႄးၸႂ် ႁႂ်ႈၶၢဝ်သႂ်ၸိုၼ်ႈၸၢင်ႇဝႆႉတႃႇသေႇ။ ၼႆႉပဵၼ်ၶေႃႈသင်ႇသွၼ်ဢွၼ်လီ ၸဝ်ႈၽြႃးၵူႈသူသူယဝ်ႉၼေႃႈ။ ရုပ်ႈၼၢမ်ႇသင်ႇၶႃႇရတြႃးပဵၼ်လူႉ ပေႃးဢမ်ႇႁူႉ ဢႃႇယုသုမ်းၵႃႈၶၼ်။ ရုပ်ႈၼၢမ်ႇသင်ႇၶႃႇရတြႃးပဵၼ်လူႉ ပေႃးႁဝ်းႁူႉ ဢႃႇယုမီးၵႃႈၶၼ်။ ပေႃးဢမ်ႇႁူႉပဵၼ်ၶဵၼ် ပေႃးမီးၺၢၼ်ႇႁူႉလႆႈၵတ်းယဵၼ်။ ၵၢၼ်လီၸႃႉ မီးတီႈၸႂ်၊ ၵၢၼ်မူတ်းသႂ် မီးတီႈႁူႉ မီးတီႈသတိပၺ်ႇၺႃႇၼၼ်ႉယဝ်ႉ။ ထမ်ႇမတြႃးၼႆႉ ပဵၼ်လွင်ႈလီ ဢဝ်သတ်ႉတဝႃႇပူၼ်ႉတုၵ်ႉၶတႄႉယဝ်ႉ။ ဢၼ်သတ်ႉတဝႃႇၵိူတ်ႇမႃးၼႂ်းလေႃးၵၼႆႉ မီးလွင်ႈတုၵ်ႉၶမိူၼ်ၵၼ်။ မုၼ်ၶမ်းၽြႃးႁေႃးသွၼ်ဝႆႉ ၼႂ်းလေႃးၵၼႆႉ မီးတုၵ်ႉၶလၢႆလၢႆၵူၺ်းယဝ်ႉ။ ၵိူတ်ႇပဵၼ်မႃးယဝ်ႉၵေႃႈ မီးတုၵ်ႉၶၵူၺ်းယဝ်ႉ၊ တင်ႈပဵၼ်ယူႇၵေႃႈ မီးတုၵ်ႉၶၵူၺ်းယဝ်ႉ။ ဢၼ်မွတ်ႇႁၢႆၵႂႃႇ လိူဝ်သေလွင်ႈတုၵ်ႉၶၼႆႉ တိုၼ်းဢမ်ႇမီးသင်ထႅင်ႈယဝ်ႉၼေႃႈ။ ၵွပ်ႈၼႆ ႁႂ်ႈမေႃဝႆႉတၢင်းၸႂ်လီလီငၢမ်းငၢမ်း၊ ယႃႇပေမီးလွင်ႈတုၵ်ႉၶၶၢၼ်ၸႂ်သင်လႃးလႃး။ လႆႈထူပ်းၺႃးလေႃးၵထမ်ႇပႅတ်ႇပႃးၵေႃႈ ၸႂ်ႁဝ်းယႃႇပေပိူင်ႈ။ တုၵ်ႉၶတူဝ် ယႃႇတုၵ်ႉၶၸႂ်၊ ဝေႇတၼႃႇတူဝ် ယႃႇမီးဝေႇတၼႃႇၸႂ်၊ ၸဵပ်းတူဝ် ယႃႇပေၸဵပ်းၸႂ်၊ မႆႈတူဝ် ယႃႇပေမႆႈၸႂ်၊ ၼၵ်းတူဝ် ယႃႇပေၼၵ်းၸႂ်။ ႁႂ်ႈမေႃယူႇၵိၼ်သၢင်ႈသဝ်း ဢဝ်ၸွမ်းတြႃးထၢတ်ႈသၽႃႇဝ ပဵၼ်တြႃးသၸ်ႉၸႃႇ သွၼ်ၸႂ်ႁဝ်းၵူႈၶၢဝ်းယၢမ်းတႄႉယဝ်ႉ။ ပုၵ်ႉၵူဝ်ႇၽူႈလႂ်ႁၼ်တြႃး ပုၵ်ႉၵူဝ်ႇၽူႈၼၼ်ႉႁၼ်ၽြႃးတႄႉယဝ်ႉၼေႃႈ။ ပေႃးမီးသိၼ်ထမ်းတြႃးဝႆႉၼႂ်းၸႂ် ဢမ်ႇပေႃးၵႆဝဵင်းၶမ်းၼိပ်ႉပၢၼ်ႇတႄႉယဝ်ႉၼေႃႈ။ ဝၼ်းၶၢဝ်းယၢမ်းမီးၵႃႈၶၼ် ပွင်လၼ်ႇၵၼ်တၼ်းၸဝ်ႉတၼ်းၸဵဝ်း သၢင်ႈပႃႇရမီႇၵၢၼ်လီၵုသူဝ်ႇဝႆႉၼမ်ၼမ်။ ယႃႇပေမီးလွင်ႈၶမ်ၸႂ်သင် လွင်ႈၼွင်ႇတႃႉၶီၼႅင်ၸႂ်သင်လႃးလႃး။ ဢွၼ်ၵၼ်တႅပ်းတတ်း ႁတ်းႁတ်းႁၢၼ်ႁၢၼ် ၵၢၼ်လီလွင်ႈတႃႇၼ သီႇလ ၽႃႇဝၼႃႇ သီႇလ သမႃႇထိ ပၺ်ႇၺႃႇ ႁႃတၢင်းၵတ်းယဵၼ်ၼိပ်ႉပၢၼ်ႇထၢတ်ႈတႃႉၼေႃႈ။ ၵိူတ်ႇမႃးယဝ်ႉ ထဝ်ႈၵႄႇ သႄႇၵႅၼ်း ငႅၼ်းတၢႆ ယႃႇပေယူႇပႅတ်ႈလၢႆ ၵိၼ်ပႅတ်ႈလၢႆ ၼွၼ်းပႅတ်ႈလၢႆ တၢႆပႅတ်ႈလၢႆတႃႉ သူၶဝ်တင်းလၢႆၼေႃႈ။ မိူဝ်ႈပႆႇထဝ်ႈၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ်။ မိူဝ်ႈပႆႇၸဵပ်းၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ်။ မိူဝ်ႈပႆႇၶၢမ်ႇတုၵ်ႉၶၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ်။ မိူဝ်ႈပႆႇတၢႆၼႆႉ လီႁဵတ်းဝႆႉတၢင်းလီၼႆႉၼမ်ၼမ်။ ၼိပ်ႉပၢၼ်ႇၼႆႉၸမ်မႃး ပေႃးဝႃႈႁဝ်းႁႃးမေႃဝႆႉဝၢင်းၸႂ်ၼၼ်ႉယဝ်ႉ။ ထမ်ႇမတြႃးတင်းသဵင်ႈ ၸုပွင်းၵၼ် ပဵၼ်ဢပ်ႉပမႃႇတ တြႃးလွင်ႈဢမ်ႇလိုမ်းႁၢင်ႈလိုမ်းတူဝ်ၼႆႉယဝ်ႉၼေႃႈ။ ဢေႃႈၶႃႈ ၽိုၼ်လိၵ်ႈမႅတ်ႉတႃႇ ၸဝ်ႈပေႃႈသိၼ်ထမ်း ၶူးဝႃးဝုၼ်းၸုမ်ႉ သုတ်းယဝ်ႉၵႂႃႇတီႈၼႆႈၼႆၶႃႈၼေႃႈ။ ၵုသူဝ်ႇတၢင်းလီတီႈၼႆႈ ႁႂ်ႈလႆႈၽဵင်ႇပဵင်းၵၼ် ၵူႈၵေႃႉသေၵမ်းၶႃႈ။ သႃႇထု သႃႇထု သႃႇထု။